မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းသေႇ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 25 လိူၼ်ထူၼ်ႈ 7 ပီ 2023 ၼႆၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၵေႃႈ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းသေႇႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ။ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ တေလႆႈဝႃႈ ပဵၼ်ၶၢဝ်ႇငၢဝ်းလၢၵ်ႇလၢႆးလူင်ၵေႃႈဝႃႈလႆႈၼႆၶႃႈၼႃ။ သိုဝ်ႇၶၢဝ်ႇထႆးၶဝ်ၼႆႉ ၶဝ်ဝႃႈပဵၼ်ၼိုင်ႈၼႂ်းလၢၼ်ႉၵေႃႉၼႆၶႃႈဝႃႈ တေလႆႈဝႃႈပဵၼ်ၵုသူဝ်ႇၵၢမ်ႇလီတႄႉတႄႉၼႆၶႃႈၼေႃႈ တီႈဢၼ်မၼ်းၸၢႆးလွတ်ႈဢသၢၵ်ႈမႃးၼႆၶႃႈ။ ၵူၼ်းၵေႃႉၼႆႉတႄႉၵေႃႈ ဢမ်ႇၸႂ်ႈၽႂ်ၶႃႈၼႃ ဢမ်ႇၸႂ်ႈၽႂ်တီႈလႂ်ၼႆ ပဵၼ်ပီႈၼွင်ႉႁႅင်းၵၢၼ်ယၢၼ်မိူင်းၼႆၶႃႈၼေႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 7 ပီ 2023 ၶႃႈ။ ပိူင်ပဵၼ်ၼႆႉတႄႉၵေႃႈ ပဵၼ်တီႈၸႄႈတွၼ်ႈၶျူၼ်းပူႇရီႇၼႆၶႃႈၼေႃႈ။ မိူဝ်ႈၵၢင်ၶိုၼ်းလိုၵ်ႉလိုၵ်ႉ ၶွင်ဝၼ်းထီႉ 22 တီႈပူၼ်ႉမႃးၼၼ်ႉၶႃႈၼႃၼေႃႈ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ် လႆႈႁပ်ႉၸႅင်ႈဝႃႈ မီးၵူၼ်းၵေႃႉၼိုင်ႈ ထုၵ်ႇၺႃး ဢၼ်ၽၢပ်ႇႁႃၼၼ်ႉၶႃႈၼႃၼေႃႈ တီႈၼႂ်းၶႅမ်ႉၵူၼ်းႁဵတ်းၵၢၼ်ၵေႃႇသၢင်ႈ ၸိူင်ႉၼႆၶႃႈ။ ပေႃးဝႃႈၵူၼ်းၵႂႃႇႁဵတ်းၵၢၼ်တီႈမိူင်းထႆး ယဝ်ႉၵေႃႈ ၵႂႃႇႁဵတ်းၵၢၼ်ၵေႃႇသၢင်ႈၼႆ မၼ်းတေမီးၶႃႈၼေႃႈ ပိူၼ်ႈတေႁဵတ်းမိူၼ်ၸိူင်ႉၼင်ႇဝႃႈ ႁိူၼ်းလဵၵ်ႉလဵၵ်ႉႁဵတ်းၼႆ တၢင်းမိူင်းထႆးၶဝ်တေႁွင်ႉဝႃႈ ၶႅမ်ႉ မိူၼ်ၸိူင်ႉႁိူၼ်းလဵၵ်ႉလဵၵ်ႉႁေ ယူႇႁဵတ်းၼႆၼၼ်ႉၶႃႈၼႃၼေႃႈ။ ၶႅမ်ႉၵေႃႇသၢင်ႈၼႆႉတႄႉၵေႃႈ ယူႇဝႆႉတီႈမူႇ 2 ဢိူင်ႇတွၼ်ႁူဝ်လေႃႉ ၸႄႈဝဵင်းမိူင်းၶႃႈ။ မီးၵူၼ်းလႆႈႁပ်ႉမၢတ်ႇၸဵပ်းႁေၵေႃႈ လိုမ်းတူဝ်ၵႂႃႇၼႆၶႃႈၼႃ။ ပုၵ်းၸိူင်ႉႁိုဝ်ၵေႃႈ ပုၵ်းဢမ်ႇတိုၼ်ႇၼႆၶႃႈၼေႃႈ။ တေလႆႈဝႃႈ ပဵၼ်ႁၢဝ်ႈႁႅင်းဝႆႉၶႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၵေႃႈ ၼႅတ်ႈဢဝ်သူင်ႇၵႂႃႇတီႈႁူင်းယႃၶျူၼ်းပူႇရီႇ ႁဵတ်းၸိူင်ႉၼႆဢေႃႈ။ ၸဝ်ႈၼႃႈတီႈၶဝ် ၵူတ်ႇထတ်းၶႃႈ တီႈဢၼ်ပဵၼ်ၼၼ်ႉၼႆႉ ႁူပ်ႉထူပ်းႁၼ်ၵူၼ်းၵေႃႉၼိုင်ႈၼၼ်ႉၶႃႈၼႃၼေႃႈ တီႈၼႂ်းႁွင်ႈလိုဝ်ႈႁွင်ႈၼွၼ်းၶႃႈ။ မၼ်းၸၢႆးတႄႉၵေႃႈ ၸိုဝ်ႈႁွင်ႉဝႃႈ ၸၢႆးမိူၺ်းၼႆၼေႃႈ ဢႃႇယုလႆႈ 21 ပီၼႆၶႃႈ။ ပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၶႃႈၼႃ။ မၼ်းၸၢႆးလႆႈၼွၼ်းႁေ လိုမ်းတူဝ်ဝႆႉယူႇၶႃႈ။ ပေႃးယဝ်ႉၵေႃႈ မီးၾူၼ်းမိုဝ်းထိုဝ်ၼႆႉ တူၵ်းယူႇႁိမ်းၸမ်ၸမ်ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ တၢင်းၽၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၶတ်းၸႂ်ပုၵ်းၶႃႈၼေႃႈ ၶတ်းၸႂ်ပုၵ်းႁႂ်ႈတိုၼ်ႇ ပုၵ်းႁႂ်ႈတိုၼ်ႇ ႁဵတ်းၸိူင်ႉၼႆၶႃႈ။ ၵူၺ်းၵႃႈဝႃႈ မၼ်းၸၢႆးၵေႃႈ ဢမ်ႇမီးဢဵၼ် ဢမ်ႇမီးႁႅင်းၶႃႈၼႃ လၢတ်ႈၵႂၢမ်းၵေႃႈဢမ်ႇလႆႈ ႁဵတ်းၸိူင်ႉၼႆ ဢမ်ႇပေႃးႁူႉတူဝ် ႁဵတ်းၼႆၼၼ်ႉၶႃႈၼႃ။ ပိူၼ်ႈၵေႃႈ ႁိပ်ႈၼႅတ်ႈဢဝ်တူဝ်မၼ်းၸၢႆးၼႆႉ သူင်ႇၵႂႃႇတီႈႁူင်းယႃၼႆၶႃႈၼေႃႈ။ ၵၢမ်ႇလီတႄႉတႄႉၶႃႈၼႃ ၽိူဝ်ႇဝႃႈၵႂႃႇထိုင်တီႈႁူင်းယႃယဝ်ႉၼႆ မၼ်းၸၢႆးၶိုၼ်းတိုၼ်ႇၶိုၼ်းႁဵတ်းၼႆဢႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈတွင်ႈထၢမ်တီႈၸၢႆးသီးၼႆၶႃႈၼႃ ပဵၼ်ၵူၼ်းႁဵတ်းၵၢၼ်ၸွမ်းၵၼ်ၶႃႈ။ မၼ်းၸၢႆးၵေႃႈလၢတ်ႈဝႃႈ ဢၼ်ၸၢႆးမိူၺ်းၼႆႉၶႃႈၼႃ မိူဝ်ႈတႄႇမၼ်းၼႆႉ ၶဝ်ၵေႃႈၵိၼ်ၶဝ်ႈၸွမ်းၵၼ် ၵိၼ်ၶဝ်ႈတင်းမေး ဢႃႇယုမၼ်းလႆႈ 21 ပီ ၵူၺ်းၵႃႈဝႃႈ မၼ်းၸၢႆးမီးမေးယဝ်ႉၶႃႈၼႃ ၵိၼ်ၶဝ်ႈၸွမ်းမေးၼႆႉ ၽိူဝ်ႇဝႃႈၵိၼ်ၶဝ်ႈဢိမ်ႇယဝ်ႉၼႆ မၼ်းၸၢႆးၵေႃႈ ဢဝ်တင်းမိုဝ်းထိုဝ်ၼႆႉ ၵႂႃႇၼွၼ်းလဵၼ်ႈၼၼ်ႉၶႃႈၼႃၼေႃႈ ႁဝ်းဝႃႈၼေႃႈ ၵႂႃႇတီႈၼွၼ်းၶဝ်ၼၼ်ႉၼႃ ၵႂႃႇတီႈၼွၼ်းၶဝ် ၼွၼ်းႁေလဵၼ်ႈၾူၼ်းၸိူင်ႉၼႆဢႃႈ။ မၼ်းၸၢႆးလႅပ်ႈတေလဵၼ်ႈၼႅတ်ႉ လဵၼ်ႈႁၢင်ႈႁဵတ်းၸိူင်ႉၼႆၶႃႈယဝ်ႉ။ မေးမၼ်းတႄႉၵေႃႈ တိုၵ်ႉၼင်ႈႁေၵိၼ်ၶဝ်ႈယူႇၼၼ်ႉၶႃႈၼႃ။ မိူဝ်ႈၽွင်းၼၼ်ႉတႄႉၵေႃႈၼႆ ၾူၼ်ၼႆႉတူၵ်းလူင်းမႃး ၾႃႉႁွင်ႉၾႃႉမႅပ်ႈ ႁဵတ်းၼႆၵႂႃႇ။ ၵမ်းၼႆႉ ယူႇယူႇၼႆႉၶႃႈၼႃ ၾႃႉၵေႃႈၽႃႇလူင်းမႃးတီႈၶႅမ်ႉၶဝ်ၼၼ်ႉၶႃႈ။ တင်းတင်းတီႈမၼ်းၸၢႆးၼႆႉ ယူႇဝႆႉတီႈၼွၼ်းၶႃႈၼႃ ဢမ်ႇၸႂ်ႈဝႃႈယူႇဝႆႉတၢင်းၼွၵ်ႈၶႃႈၼေႃႈ။ မၼ်းၸၢႆးၵေႃႈ လိုမ်းႁၢင်ႈလိုမ်းတူဝ်လူင်းၵႂႃႇႁဵတ်းၼႆ။ ၵမ်းၼႆႉ ၽိူဝ်ႇဝႃႈမေးၶႃႈၼေႃႈၵေႃႈ မေးၵေႃႈတူၵ်းၸႂ်ႁႅင်းၼႃႇၶႃႈၼေႃႈ ၼႅတ်ႈၵႂႃႇႁွင်ႉသႅၼ်ႇ ၵႂႃႇယွၼ်းတၢင်းၸွႆႈထႅမ်တီႈပိူၼ်ႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈၼႆႉ တၢင်းၽၢႆႇၽူႈသိုဝ်ႇၶၢဝ်ႇၶဝ်ၵေႃႈ လႆႈတွင်ႈထၢမ်ထႅင်ႈၽၢႆႇၸွႆႈထႅမ်ၽေးၶႃႈၼေႃႈ။ ၵေႃႈလၢတ်ႈဝႃႈ တီႈတႄႉမၼ်းၼႆႉ ၾူၼ်ၼႆႉ မၼ်းၵေႃႈဢမ်ႇၸႂ်ႈဝႃႈတူၵ်းၼမ်တူၵ်းႁႅင်းၵႃႈႁိုဝ်ၼၼ်ႉၶႃႈၼႃၼေႃႈ။ ၵူၺ်းၵႃႈဝႃႈ လႆႈႁပ်ႉၸႅင်ႈဝႃႈ မီးၵူၼ်းထုၵ်ႇၺႃးၾႃႉၽႃႇ လိုမ်းႁၢင်ႈလိုမ်းတူဝ်ၼႆလႄႈ လႆႈလူင်းပိုၼ်ႉတီႈႁေၵေႃႈ ၵႂႃႇၵူတ်ႇထတ်းလႄႈ ၵႂႃႇၸွႆႈထႅမ်ၼႆၶႃႈၼေႃႈ။ မိူဝ်ႈၵႂႃႇၸွႆႈထႅမ်ၼၼ်ႉၶႃႈၼႃ ဢၼ်ၸၢႆးမိူၺ်းၼႆႉ မၼ်းၸၢႆးၼႆႉ သမ်ႉပေႃးဢမ်ႇႁူႉတူဝ် ယဝ်ႉၵေႃႈ လိူတ်ႈမၼ်းၵေႃႈပေႃးဢမ်ႇလႆယဝ်ႉ လိူတ်ႈၵေႃႈဢမ်ႇလႆယဝ်ႉ ႁဵတ်းၸိူင်ႉၼႆ။ ဢေႃႈ ပိူၼ်ႈတႄႉၵေႃႈ ဢွၼ်ၵၼ်ထၢင်ႇဝႃႈ မၼ်းၸၢႆးၼႆႉ လူႉသဵင်ႈသၢႆၸႂ်ၵႂႃႇယဝ်ႉ ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ၽိူဝ်ႇထိုင်ၵႂႃႇတီႈႁူင်းယႃ မေႃယႃၶဝ်ၵေႃႈ ၶတ်းၸႂ်ၸွႆႈထႅမ်လၢႆၸိူဝ်ႉလၢႆပိူင်ႁေၵေႃႈ မၼ်းၸၢႆးၼႆႉ တိုၼ်ႇၶိုၼ်ႈမႃးၶိုၼ်းၼႆ ပိူၼ်ႈၵေႃႈလီဢၢမ်းလူင်လၢင်ၼၼ်ႉၶႃႈၼေႃႈ။ ဢၼ်မေႃယႃၶဝ်တႄႉၵေႃႈဝႃႈ ဢၼ်ပဵၼ်ၸိူင်ႉၼႆၼႆႉ ၽူႈၵၢမ်ႇလီၸိူင်ႉၼႆၼႆႉ မၼ်းပဵၼ်ၼိုင်ႈၼႂ်းလၢၼ်ႉၵူၺ်းၼႆၶႃႈၼေႃႈ။ ၼႂ်းလၢၼ်ႉၵေႃႉၼႆႉ ဢၼ်တေၵၢမ်ႇလီမိူၼ်မၼ်းၸၢႆးၼႆႉ မီးၼိုင်ႈၵေႃႉၵူၺ်းၼႆၶႃႈ။ ၶေႃႈမုၼ်းဢၼ်ၼႆႉတႄႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇထႆးရတ်ႉ ဢွၵ်ႇဝႆႉဝႃႈၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ် တွင်ႈတၵ်ႉမႃးလႄႈၶႃႈၼႃ ႁပ်ႉထွမ်ႇယဝ်ႉပဵၼ်ႁိုဝ်ၽွင်ႈ။ ယဝ်ႉၵေႃႈ သၢႆမွၵ်ႇႁွမ် ၶႂ်ႈယွၼ်းပၼ်ၾၢင်ႉထိုင်ပၼ်ပီႈၼွင်ႉၶႃႈဢိတ်းၼိုင်ႈ။ ၶၢဝ်ႇငၢဝ်းဢၼ်ၼႆႉ ဢွၵ်ႇၵႂႃႇယဝ်ႉ ဢမ်ႇၸႂ်ႈၶႃႈ လၢႆလၢႆၵေႃႉၼႆႉ ပိူၼ်ႈၵေႃႈပၼ်တၢင်းႁၼ်ထိုင်ၼၼ်ႉၶႃႈၼႃၼေႃႈ။ ပၼ်တၢင်းႁၼ်ထိုင်ဝႃႈ တီႈဢၼ်မၼ်းၸၢႆးပဵၼ်ၵႂႃႇၸိူင်ႉၼႆတႄႉၵေႃႈ မၼ်းတေပဵၼ်ယွၼ်ႉပိူဝ်ႈဝႃႈ မၼ်းၸၢႆးလဵၼ်ႈၾူၼ်း ပိုတ်ႇၼႅတ်ႉႁေၵေႃႈ လဵၼ်ႈၾူၼ်းၼၼ်ႉၶႃႈၼႃၼေႃႈ။ တၢင်းၾၢႆႇ ၽူႈႁူႉႁၼ်ၶဝ်တႄႉၵေႃႈ ပၼ်တၢင်းၶႆႈၸႂ်ၼၼ်ႉၶႃႈၼႃႇၼေႃႈ ဝႃႈ ပေႃးမိူၼ်ၸိူင်ႉဝႃႈ ၾူၼ်လူင်တူၵ်းႁႅင်းၼႃႇ ၾႃႉသႅၼ်ႇ ၾႃႉႁွင်ႉ ၾႃႉလင်ၼႆၼႆႉ ႁဝ်းၶႃႈယႃႇပေတူၺ်း ႁဝ်းၶႃႈယႃႇပေတူၺ်းၾူၼ်း ႁဝ်းၶႃႈယႃႇပေလဵၼ်ႈၼႅတ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ မၢင်ၵေႃႉတီႈဢၼ်ပိုတ်ႇထီႇဝီႇၶႃႈၼေႃႈ မိူဝ်ႈဢွၼ်တၢင်းၼႆႉ ပိူၼ်ႈတေလႄႉၵၼ်တူၺ်းထီႇဝီႇဝႃႈ တူၺ်းႁၢင်ႈႁဵတ်းၸိူင်ႉၼႆ ဢမ်ႇၸႂ်ႈၶႃႈ။ ပေႃးဝႃႈ ၾႃႉသႅၼ်ႇ ၾႃႉႁွင်ႉၼႆ ၸိူင်ႉၼႆတႄႉၵေႃႈ ႁဝ်းၶႃႈဢမ်ႇထုၵ်ႇလီပိုတ်ႇထီႇဝီႇ ႁဝ်းၶႃႈဢမ်ႇထုၵ်ႇလီပိုတ်ႇဝႆႉယဝ်ႉၼၼ်ႉၼႃႇၼေႃႈ ထုၵ်ႇလီပိၵ်ႉဝႆႉၶႃႈ။ လႅင်းၼႅတ်ႉၼႆ ၸိူင်ႉၼႆၵေႃႈ ထုၵ်ႇလီလႆႈပိၵ်ႉဝႆႉ။ မၢင်ၵေႃႉၼႆႉ ထိုင်ၶၼ်ႈတီႈဝႃႈ ပိၵ်ႉၾူၼ်းလုၵ်ႉၵွၼ်ႇၼႆၶႃႈၼႃႇ။ ပေႃးဝႃႈမႃးလၢတ်ႈၸိူင်ႉၼႆၼႆၶႃႈၼႃႇ မိူဝ်ႈဢွၼ်တၢင်းၼႆႉ ႁဝ်းၵေႃႈလီၵူဝ်ၼၼ်ႉၶႃႈၼႃႇၼေႃႈ လီၵူဝ်ၼၼ်ႉၼႆ ႁဝ်းၶႃႈတေပိၵ်ႉလႅင်းၼႅတ်ႉၵူၺ်း ဢမ်ႇၵႃး ပိၵ်ႉပႃးၾူၼ်းၸိူင်ႉၼႆလုၵ်ႉၵွၼ်ႇ ပေႃးဝႃႈၾႃႉသႅၼ်ႇ ၾႃႉႁွင်ႉလင်လင်ၶႃႈ။ ၵူၺ်းၵႃႈဝႃႈ မၢင်ပွၵ်ႈမၢင်လႂ်ၼႆႉ ႁဝ်းၵေႃႈၶိုၼ်းဝႆႉမဝ်မၢင်ၶႃႈၼေႃႈ ၶိုၼ်းဝႆႉမဝ်မၢင်ဝႃႈ ဢူဝ်ႇၶေႇ မၼ်းပဵၼ်ႁၢင်ႈ မၼ်းမီးဢီႈသင်ၸိူင်ႉႁိုဝ်ယူႇ ႁဵတ်းၸိူင်ႉၼႆၶႃႈ။ ၵူၺ်းၵႃႈ ပေႃးဝႃႈႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ မၼ်းၵေႃႈလီၵူဝ်ထႅင်ႈယဝ်ႉၼႆၶႃႈၼေႃႈ။ ပဵၼ်သမ်ႉဝႃႈ ႁဝ်းၶႃႈတေယူႇဝႆႉတီႈၼႂ်းႁေႃၼႂ်းႁိူၼ်းဝႃႈၼႆသေတႃႉၵေႃႈယဝ်ႉဢႃႈ ပေႃးဝႃႈၾူၼ်လူင်လူမ်းလူင်မႃး ၾႃႉသႅၼ်ႇၾႃႉႁွင်ႉၼႆတႄႉၵေႃႈ ႁဝ်းဢမ်ႇထုၵ်ႇလီလဵၼ်ႈၾူၼ်း ႁဝ်းထုၵ်ႇလီလႆႈပိၵ်ႉၾူၼ်းႁဝ်းၶႃႈပႅတ်ႈၼႆၶႃႈဢေႃႈ။ ႁဝ်းၶႃႈထုၵ်ႇလီလႆႈပိၵ်ႉၾူၼ်းႁဝ်းၶႃႈဝႆႉ ႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈၼႃႇ တီႈဢၼ်ႁပ်ႉထွမ်ႇပၼ်ႁႅင်းၶႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၵေႃႈ တွင်ႈတၵ်ႉမႃးလႆႈယူႇၶႃႈ။ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈဢိတ်းၼိုင်ႈ။ ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃး ၼႂ်းတွၼ်ႈတီႈဝႃႈ ပၢင်တိုၵ်းတီႈမိူင်းတႆးပွတ်းႁွင်ႇၼႆၶႃႈၼေႃႈ။ ပၼ်ႁႅင်းယူႇၶႃႈၼႆၶႃႈၼေႃႈ။ ပီႈၼွင်ႉၶႃႈ ၸတ်းတႅမ်ႈမႃးဝႃႈ ၸႂ်ႈယဝ်ႉၶႃႈ ပဵၼ်ပၢင်တိုၵ်းၵၼ် ၶၢဝ်းယၢမ်းၼၼ်ႉ ပဵၼ်ၽွင်းၵူၼ်းမိူင်းၵႂႃႇတႂ်ႈ ၵူၼ်းမိူင်းၵႂႃႇတႂ်ႈမိူင်းၼိူဝ်သေ တေပွၵ်ႈၶိုၼ်းႁိူၼ်းၼၼ်ႉယဝ်ႉဢႃႈ ပိၵ်ႉသဵၼ်ႈတၢင်းလူင် မူႇၸေႊ ၼမ်ႉၶမ်းဝႆႉ ဢမ်ႇပၼ်ၽႂ်ၵႂႃႇမႃး ၵူၼ်းၵႂႃႇမႃးၵမ်ႈၽွင်ႈ ၵိုတ်းၶမ်ၼႂ်းသဵၼ်ႈတၢင်းဝႆႉ ပေႃးလႆႈႁႃၼွၼ်းႁိူၼ်းပီႈ ႁိူၼ်းၼွင်ႉ ႁိူၼ်းၵူၼ်းႁူႉၸၵ်းယဝ်ႉဢေႃႈၼၼ်ႉၼႆၼေႃႈ။ ဢေႃႈ ႁဵတ်းၼၼ်ၶႃႈ ယိၼ်းၸူမ်းၶႃႈ ပီႈႁဝ်းၶႃႈ ပီႈသၢဝ်ၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈၼေႃႈ။ ၼၼ်ႉဢေႃႈၶႃႈၼေႃႈ ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆး ၵဵဝ်ႇၵပ်းလူၺ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်းၵၢၼ်သိုၵ်းၼႆၸိူဝ်းၼႆႉၵေႃႈ မၼ်းၵေႃႈမီးလွင်ႈတုမ်ႉယွၼ်ႈထိုင်ၵူၼ်းမိူင်းၼႆၶႃႈၼႃႇ။ ၵွပ်ႈၼၼ် ဢၼ်ၼႆႉၵေႃႈ တေလႆႈဝႃႈၸိူင်ႉႁိုဝ် ပေႃးဝႃႈႁဝ်းၶႃႈတေဢွၵ်ႇတႃႈပႆတၢင်းၼႆၵေႃႈ မၼ်းၵေႃႈလႆႈသတိတႄႉတႄႉၶႃႈၼေႃႈ။ ဢမ်ႇႁူႉဝႃႈငဝ်းလၢႆးတေပဵၼ်ၸိူင်ႉႁိုဝ် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈမီးလွင်ႈသုၵ်ႉယုင်ႈမႃးၵေႃႈ ယၢပ်ႇၽိုတ်ႇၶႃႈၼေႃႈ တီႈယူႇတီႈၵိၼ်တီႈၼွၼ်း တႃႇတေၵႂႃႇတႃႇတေပႆ လႄႈၸိူဝ်းၼႆႉၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈပၼ်တၢင်းႁၼ်ထိုင်မႃး ၽိူမ်ႉထႅမ်ၶေႃႈမုၼ်းမႃးလႄႈၸိူဝ်းၼႆႉၼေႃႈ။ ပီႈၼွင်ႉၶႃႈၵေႃႈ လႆႈတီႈပႆႇလႆႈ ၾေႃးလူဝ်း တိတ်းတၢမ်းၶၢဝ်ႇသၢႆမွၵ်ႇႁွမ်ဝႆႉၵေႃႈ ၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉသေၵမ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ မႂ်ႇသုင်ၶႃႈ။